မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၵေႃလိၵ်ႈလၢႆးဝဵင်းၵျွၵ်ႉမႄး ပိုတ်ႇပၢင်သွၼ်ပၼ် ၵူၼ်းပၢႆႈၽေးသိုၵ်း လၢႆးဢဝ်မႆႉပူၵ်ႇမႆႉမွင် ႁဵတ်းၶိူင်ႈယိပ်းတၢင်းတိုဝ်း။ ၵၢတ်ႇတႃႈၼမ်ႉယေႇပေႃႇသေ ၼႂ်းၼွင်ႁၢႆးယႃႈ တေပိုတ်ႇၶိုၼ်း ၼႂ်းလိူၼ်တီႇသႅမ်ႇပႃႇၼႆႉ။ ဝၼ်းၵိူတ်ႇၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶွပ်ႈၶူပ်ႇ 58 ပီတဵမ် တေဢမ်ႇၸတ်းႁဵတ်းယႂ်ႇလူင် ၸဵမ်ၸိူဝ်းၼႆႉၶႃႈဢေႃႈ။ ၼင်ႇႁိုဝ်ၵူၼ်းပၢႆႈၽေးသိုၵ်း ပေႃးတေမီးႁႅင်းၸႂ်လႄႈ ႁႂ်ႈပေႃးမေႃၵၢၼ်မေႃတိၼ်မေႃမိုဝ်းၵႂႃႇၼၼ်ႉ ယူႇတီႈၵေႃလိၵ်ႈလၢႆးဝဵင်းၵျွၵ်ႉမႄး လႆႈၸတ်းႁဵတ်းပၼ်ပၢင်သွၼ် လၢႆးဢဝ်မႆႉပူၵ်ႇမႆႉမွင်သေ ႁဵတ်းၶိူင်ႈယိပ်းတၢင်းတိုဝ်း တႃႇၶၢဝ်းတၢင်း 15 ဝၼ်းၼႆၶႃႈ။ ၶဝ်တေၶႂ်ႈမိူဝ်းၼၼ်ႉၼႃႇၼေႃႈ ပၢႆးၸႂ်ၶဝ်ၵေႃႈ ၶဝ်လႆႈၶုၵ်းတေလႆႈႁိူၼ်းၼႆ ၶႂ်ႈမိူဝ်းမႃးယူႇ မီးလိူၼ်ပၢႆသွင်လိူၼ်ၼေႃႈ တီႈၼႆႈ။ ၵွပ်ႈပိူဝ်ႈၼႆ တီႈၵေႃလိၵ်ႈလၢႆးႁဝ်းၼႆႉ ၸူဝ်ႈၶဝ်မႃး ႁႂ်ႈၶဝ်ၵေႃႈလႆႈတိုဝ်ႉတၢင်းၼႆ မိူဝ်ႈလဵဝ် ပိုတ်ႇဝႆႉပၢင်သွၼ် ဢဝ်မႆႉပူၵ်ႇမႆႉမွင် ႁႄႉႁဵတ်းၶူဝ်းၶွင် ၶိူင်ႈယိပ်းတၢင်းတိုဝ်း ၸိူင်ႉၼႆၼႆႉ မႃးပၼ်ပၢင်သွၼ်ၶဝ်ဝႆႉ။ ဢေႃႈ ဢၼ်ၼႆႉ ၶႃႈ ႁဝ်းၵပ်းသိုပ်ႇတင်း ၸုမ်းႁူင်းတေႃႇ ယႃႉၵၢၼ်တဵၼ်ႇတၢၼ်းၵျွင်းၼႆႉ တီႈဢွင်ႇမႄႈႁဝ်းမီးၶႃႈလႃႇၼေႃႈ။ တီႈယႃႉၵၢၼ်တဵၼ်ႇတၢၼ်းၵျွင်းၼႆႉ တင်းလူင်ပွင်ၸိုင်ႈၶဝ် ႁဝ်းဢုပ်ႇဢူဝ်းၶဝ်ယဝ်ႉႁေ ၶဝ်ၵေႃႈမႃးပၼ်တဵၼ်ႇတၢၼ်းၼႆႉ ၵူၼ်း 22 ၵေႃႉယူႇ။ ဢေႃႈ မႃးၶိုၼ်ႈသွၼ်ႁဵတ်းယူႇ။ ဢၼ်ၼႆႉ တေမီးတႃႇ 15 ဝၼ်းၶႃႈဢေႃႈ။ သမ်ႉသွၼ်လိၵ်ႈဝႆႉပၼ်လုၵ်ႈဢွၼ်ႇၶႃႈ မိူဝ်ႈလဵဝ်။ ဢေႃႈ ဢၼ်ၼႆႉ ဢၼ်ၶႃႈလၢတ်ႈ မၼ်းပဵၼ်တီႈၵေႃလိၵ်ႈလၢႆးဢၼ်လဵဝ်ၵူၺ်းၼေႃႈ။ တၢင်ႇတီႈ ဢေႃႈၶႃႈ လႄႈ ၸိူဝ်းၼၼ်ႉ ပႆႇၸၢင်ႈႁဵတ်း။ ၵူၼ်းမိူင်းဢၼ်လႆႈပၢႆႈၽေးသိုၵ်း ယွၼ်ႉပၢင်တိုၵ်းၼႂ်းမိူင်းတႆးပီၼႆႉ ၼႂ်းမိူင်းတႆးပွတ်းၸၢၼ်း ပဵၼ်ဝဵင်းၾၢႆၶုၼ်၊ မိူင်းၵိုင်၊ ၵေးသီး၊ မိူင်းတႆးပွတ်းႁွင်ႇ ပဵၼ်ဝဵင်းမိူင်းၵူဝ်း၊ ပၢင်ႇသၢႆး၊ သီႇပေႃႉ ၸိူဝ်းၼႆႉၼႆသေ ဢၼ်လႆႈပၢႆႈၽေးသိုၵ်းၼမ်သေပိူၼ်ႈလႄႈ ၶၢဝ်းႁိုင်သေပိူၼ်ႈၵေႃႈ ပဵၼ်ဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ တေႃႇထိုင်ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်ပႆႇၸၢင်ႈပွၵ်ႈၶိုၼ်းႁိူၼ်း တိုၵ်ႉၵိုတ်းယူႇ 1600 ပၢႆၼႆၶႃႈ။ ၵၢတ်ႇတႃႈၼမ်ႉၼႂ်းၼွင်ႁၢႆးယႃႈ ဢၼ်မီးတီႈဝၢၼ်ႈႁႄႉယႃႈယွႃႇမႃႉ ၼႂ်းၸႄႈဝဵင်းယွင်ႁူၺ်ႈၼၼ်ႉ တေပိုတ်ႇၶိုၼ်း ၼႂ်းဝၼ်းထီႉ 21 လိူၼ်တီႇသႅမ်ႇပႃႇ ပီ 2021 ၼႆႉၼႆၶႃႈ။ ဢေႃႈ တေတႄႇပိုတ်ႇၶိုၼ်း ၼႂ်းဝၼ်းထီႉ 21 ၼႆႉဢေႃႈ။ ၶဝ်တႄႉဝႃႈ တေႁဵတ်းၸွမ်းမၢႆမီႈ ဢၼ်ၾၢႆႇပၢႆးယူႇလီ တမ်းဝၢင်းဝႆႉၼႆဢေႃႈ။ ၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းမႃးႁွပ်ႈသွင် ဝၢႆးသိုၵ်းမၢၼ်ႈသိမ်းဢႃႇၼႃႇၵေႃႈ ႁဝ်းၶႃႈၵေႃႈသိမ်းယဝ်ႉၶႃႈၼႃႇ။ ဢမ်ႇပိုတ်ႇၸဵမ်မိူဝ်ႈၼၼ်ႉယဝ်ႉၶႃႈ။ ၼႂ်းၼွင်ႁၢႆးယႃႈၼႆႉ ပဵၼ်တီႈၵူၼ်းၼွၵ်ႈမိူင်း ၵူၼ်းတၢင်ႇဝၢၼ်ႈတၢင်ႇဝဵင်း ၶဝ်ႈမႃးလႄႇၼမ်လႄႈ ၵူၼ်းမိူင်းပိုၼ်ႉတီႈၼႂ်းၼွင် မီးလွင်ႈမႆႈၸႂ် ၵဵဝ်ႇလူၺ်ႈလွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၼႆၶႃႈ။ ၸဵမ်မိူဝ်ႈပဵၼ်မႃးၵၢတ်ႇတႃႈၼမ်ႉၼႆႉ ႁဝ်းၶႃႈၵေႃႈယိူင်းဢၢၼ်းတႃႇၽိတ်ႈမွၵ်ႇၵူၼ်းတီႈၵႆမႃးဢႅဝ်ႇယဵမ်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈမိူဝ်ႈလဵဝ်သမ်ႉ တၢင်းပဵၼ်ၵေႃႈတိုၵ်ႉမီးယူႇၼႆလႄႈ ပေႃးၵူၼ်းတၢင်းၼွၵ်ႈၶဝ်ႈမႃးၼမ်ၼမ် ၵူၼ်းလၢႆတီႈလၢႆတၢင်းၸိူဝ်းၼၼ်ႉၵေႃႈ မႆႈၸႂ်လွင်ႈတၢင်းပဵၼ်ယူႇၶႃႈ။ မိူဝ်ႈလဵဝ်သမ်ႉ ၵူၼ်းမိူင်းၵမ်ႈပႃႈၼမ်ၵေႃႈ ဢမ်ႇပေႃးၸွမ်းမၢႆမီႈပၢႆးယူႇလီၵၼ် တၢင်းပဵၼ်ၵေႃႈယွမ်းမႃးယူႇၶႃႈလႄႈၼေႃႈ။ ၵူၺ်းၵႃႈယွမ်းမႃးယူႇၼႆသေတႃႉၵေႃႈ ဢမ်ႇၸႂ်ႈဝႃႈဢမ်ႇမီးသေဢိတ်းယဝ်ႉၸိူင်ႉၼၼ်ၶႃႈၼႄႇ။ ၵၢတ်ႇၼွင်ႁၢႆးယႃႈၼႆႉ မိူၼ်ၵၼ်တင်းဝၼ်းၵၢတ်ႇတူၼ်ႈတီး 5 ဝၼ်းၼိုင်ႈပွၵ်ႈသေ ၵူၼ်းပိုၼ်ႉတီႈၼႂ်းၼွင်ၶဝ်တႄႉ ဢွၼ်ၵၼ်မႃးၵႃႉၶၢႆ တၢင်းၵိၼ်ၾိင်ႈထုင်းၼႂ်းၼွင်လႄႈ ၶူဝ်းၶွင်ဢၼ်ဢွၵ်ႇၼႂ်းၼွင်ၸိူဝ်းၼႆႉၼႆၶႃႈ။ ၼႂ်းၶၢဝ်းတၢင်း 2 လိူၼ်မႃး တေႃႇထိုင်လိူၼ်တီႇသႅမ်ႇပႃႇၼႆႉ ၼႂ်းမိူင်းတႆးပွတ်းႁွင်ႇ ပွတ်းၸႄႈဝဵင်းမူႇၸေႊ မီးၽူႈလၵ်ႉၵူၼ်းၸူၼ်လိူင်ႇၼမ်မႃး ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇ ဢမ်ႇမီးလွင်ႈႁူမ်ႇလူမ်ႈ။ မိူဝ်ႈဝၼ်းထီႉ 20 ယၢမ်းႁူဝ်ၶမ်ႈ မွၵ်ႈ 6 မူင်းၶိုင်ႈၼၼ်ႉ ၵူၼ်းလႅၵ်ႈငိုၼ်းတီႈဝဵင်းမူႇၸေႊ ၺႃးၸူၼ်ၼႂ်းၵၢင်ဝဵင်းလႄႈ မီးလွင်ႈမၢတ်ႇၸဵပ်းၼႆၶႃႈ။ ႁဵင်းၼႂ်းၵၢင်ဝဵင်းၵမ်းလဵဝ်ၶႃႈ ႁဵင်းၼႆသေ ႁဵင်းၵူၼ်းၼမ် ႁဵင်းၵၢတ်ႇ ဢူဝ်ႇၵၢတ်ႇၶႃႈ ပိူၼ်ႈဝႃႈ။ ဢေႃႈ ၶဝ်ပဵၼ်ၽူႈယႃႉၵၼ်ဝႃႈ သွင်ၵေႃႉ ၶဝ်တင်းလႅၵ်ႈငိုၼ်းဝႆႉ ၵမ်းၼႆႉ ပိူၼ်ႈမႃးတူၺ်းၶဝ် ဢဝ်ၵွင်ႈယိုဝ်းၺႃး ၽူဝ်မၼ်းဝႃႈ။ ဢေႃႈ ပဵၼ်ၵူၼ်းလႅၵ်ႈငိုၼ်းၶႃႈ။ ၵႃးဝႃႈ သႅင်ၵႄႇဝႃႈ ၸိူင်ႉၼႆၵေႃႈ ၵၢင်ဝၼ်းၵေႃႈလၵ်ႉၶႃႈ ၵၢင်ၶမ်ႈၵေႃႈလၵ်ႉၼႃႇၶႃႈ။ လွင်ႈႁူမ်ႇလူမ်ႈၼၼ်ႉမီးၶႃႈ လူဝ်ႇလႆႈပၢင်းဝႆႉ တင်းဝၼ်းတင်းဝၼ်းၶႃႈ။ လိူဝ်ၼၼ်ႉ ၵူၼ်းမိူင်းပိုၼ်ႉတီႈ လၢတ်ႈၼႄႁဝ်းၶႃႈဝႃႈ ဝၢႆးလင် ၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းမႃးၼႆႉ ၼႂ်းဝဵင်းမူႇၸေႊၵေႃႈ ပၢင်တေႃႇပၢင်လွင်း လိူင်ႇၼမ်မႃးလိူဝ်ၵဝ်ႇ ယႃႈမဝ်းၵမ်ၸိူဝ်းၼႆႉၵေႃႈ ၼမ်ၶိုၼ်ႈမႃးသေ ဢမ်ႇႁၼ်မီးၸဝ်ႈၼႃႈတီႈ ပလိၵ်ႈယႄးၶဝ် လိုပ်ႈလမ်းတီႉၺွပ်းသေပွၵ်ႈ လွင်ႈႁူမ်ႇလူမ်ႈၵေႃႈ လီမႆႈၸႂ်မႃးတိၵ်းတိၵ်းၼႆၶႃႈဢေႃႈ။ ၼႂ်းပီ 2021 ၼႆႉ တၢင်းပဵၼ်ၶူဝ်ႇဝိတ်ႉ ပုင်ႈၶိုၼ်ႈႁၢဝ်ႈႁႅင်း ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ လိူဝ်ၼၼ်ႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၵူၺ်းဢမ်ႇၵႃး ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၵေႃႈ ၵမ်းၵမ်းပဵၼ်ပၢင်တိုၵ်းၵၼ်လႄႈ ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်း ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇလၢႆလွင်ႈ။ ယွၼ်ႉၼၼ် ၸဝ်ႈပၢႆးမွၼ်းတႆးတင်းၼမ်ၵေႃႈ ဢွၼ်ၵၼ်ၵိုတ်းယင်ႉလွင်ႈၽဵင်းၵႂၢမ်းပၢႆးမွၼ်းၽႂ်မၼ်းသေ တူင်ႉၼိုင်ၸွႆႈထႅမ်ၵူၼ်းပၢႆႈၽေးသိုၵ်းၼႂ်းမိူင်းတႆးလၢႆတီႈ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ။ ပီၼႆႉတႄႉ မၼ်းၼင်ႇႁၼ်ၶႃႈၼေႃႈ ဢၼ်ပဵၼ်ၵႂၢမ်းလွင်ႈပၢႆးမွၼ်းၵေႃႈ ပႆႇၸၢင်ႈတူင်ႉၼိုင်တႄႉတႄႉၶႃႈၼႃႇ။ မိူၼ်ၼင်ႇၶတ်းၸႂ်ၸွႆႈတႄႉ ၸွႆႈထႅမ်ပီႈၼွင်ႉပၢႆႈၽေးၶႃႈၼေႃႈ။ မိူၼ်ၼင်ႇႁဝ်းၵႂႃႇမိူင်းၵိုင်ၼၼ်ႉ ပၢတ်ႈပုၼ်ႉၼၼ်ႉၼႆႉ မၼ်းတေပဵၼ်ဢၼ်ၸုမ်းပၢႆးမွၼ်း ဢၼ်တင်းသဵင်ႈၶႃႈၼေႃႈ ဢၼ်ႁပ်ႉႁွင်းလုၵ်ႈၶႃႈၼႆႉ လႄႈၵႂႃႇၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ၵမ်ႈၼမ်တႄႉ တေတူင်ႉၼိုင်တိုဝ်းၵျွၵ်ႉမႄးၼႆဝႃႈပေႉ။ တေႃႈလဵဝ်ၵေႃႈ ၵူၼ်းပၢႆႈၽေးၵေႃႈ တိုၵ်ႉပႆႇၸၢင်ႈပွၵ်ႈႁေ ၵေႃႈတိုၵ်ႉမီးဝႆႉယူႇ။ ပီႈၼွင်ႉပၢႆႈၽေးသိုၵ်း ဢၼ်မႃးမီးဝႆႉတီႈၵေႃလိၵ်ႈလၢႆး ဝဵင်းၵျွၵ်ႉမႄးၼႆႉ တင်းမူတ်းမီး 400 ပၢႆ။ ၼႂ်း 400 ပၢႆၼႆႉ ၵမ်ႈၼမ် ပဵၼ်ၵူၼ်းထဝ်ႈ လုၵ်ႈဢွၼ်ႇလႄႈ မႄႈပႃးတွင်ႉၸိူဝ်းၼႆႉ။ ယၢမ်းလဵဝ်ၵေႃႈ သမ်ႉပဵၼ်ငဝ်းလၢႆးတၢင်းပဵၼ်လႄႈ ဢမ်ႇၸၢင်ႈၵႂႃႇႁႃၵိၼ် ႁႃႁဵတ်းၵၢၼ်တီႈလႂ်လႄႈ လႆႈယၢပ်ႇၸႂ်ဝႆႉၼႆၶႃႈ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၵူၼ်းပၢႆႈၽေးသိုၵ်း ၸိူဝ်းပႆႇၸၢင်ႈပွၵ်ႈၶိုၼ်းႁိူၼ်း တင်းမူတ်းမီးၸမ် 1500။ ၼႂ်းၼၼ်ႉ ၼိူဝ်ဝဵင်းၵျွၵ်ႉမႄး သီႇတီႈၼႆႉ မီး 900 ပၢႆ၊ တီႈမိူင်းငေႃႉ 300 ပၢႆလႄႈ တီႈဢိူင်ႇမိူင်းတင်ႈၵေႃႈ မီးထႅင်ႈ 300 ႁိမ်းႁွမ်းၼႆၶႃႈ။ ၼႂ်းဝၼ်းထီႉ 5 လိူၼ်ၸူႇလၢႆႇ ပီ 2022 တေထိုင်ၼႆႉ တူၵ်းမႅၼ်ႈဝၼ်းၵိူတ်ႇၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢႃႇယုၸဝ်ႈ 58 ပီတဵမ်ၼႆလႄႈ ပီၼႆႉၵေႃႈ တေဢမ်ႇပဵၼ်ၸတ်းႁဵတ်းႁူမ်ႈၵၼ်တီႈမိူင်းၽူင်းယဝ်ႉ ယွၼ်ႉဝႃႈတၢင်းပဵၼ်ၶူဝ်ႇဝိတ်ႉၵေႃႈ တိုၵ်ႉၽႄႈလၢမ်းယူႇၼႆၶႃႈ။ ပေႃးပဵၼ်လႆႈၵေႃႈ ႁဝ်းဝႃႈ ၼႄႇၽႂ်ၼႄႇမၼ်း မိူၼ်ၸိူင်ႉဝႃႈ ပေႃးပဵၼ်ဝၢၼ်ႈၵေႃႈ ဢဝ်ဝၢၼ်ႈဝႃႈ၊ ပေႃးပဵၼ်ဢိူင်ႇၼႆၵေႃႈ ဢဝ်ဢိူင်ႇဝႃႈ ၼႆၼၼ်ႉၼေႃႈ။ မၢင်တီႈပဵၼ်ဝဵင်းၼႆၼႃႇ၊ ပေႃးပဵၼ်ဝဵင်းၼႆၵေႃႈ ႁဝ်းဝႃႈ ဢၼ်ၼႆႉဝဵင်းႁဵတ်းၼႆၵေႃႈ မႃးၶဝ်ႈႁူမ်ႈၸိူင်ႉၼၼ်ၼၼ်ႉၼႃႇ။ ပေႃးႁဵတ်းတီႈႁိူၼ်းၼႆၵေႃႈၼႃႇ မၼ်းၵႄႈဝၢင်းႁဝ်းၼၼ်ႉၼႃႇ၊ ဝႆႉၵေႃႈ ပေႃးလႆႈဢွၵ်ႇႁိူၼ်းၼႆၵေႃႈ ႁဵတ်းတီႈႁိူၼ်းၵေႃႈလီယူႇ။ ၵဵဝ်ႇလူၺ်ႈလွင်ႈၼႆႉသေ ယူႇတီႈၵူၼ်းမိူင်း ဝဵင်းတႃႈၶီႈလဵၵ်းတႄႉ ႁၼ်ထိုင်ဝႃႈ ဢမ်ႇပဵၼ်ၸတ်းႁဵတ်းႁူမ်ႈၵၼ်တီႈလဵဝ် ၸိူင်ႉၼင်ႇၵူႈပီၵေႃႈ မီးၽွၼ်းလီတင်းၼမ် ယွၼ်ႉဝႃႈ မိူဝ်ႈလဵဝ်တၢင်းပဵၼ်ၶူဝ်ႇဝိတ်ႉၵေႃႈ တိုၵ်ႉၽႄႈလၢမ်းယူႇလႄႈ ပေႃးၵူၼ်းၸူႉတုမ်ၵၼ်ၼမ်ၵေႃႈ မႆႈၸႂ်လွင်ႈတၢင်းပဵၼ်ၼႆၶႃႈ။ ၸဝ်ႈၶူးၺႃႇၼသီႇရိ ႁၼ်ထိုင်ဝႃႈ ၼႂ်းဝၼ်းၵိူတ်ႇၸဝ်ႈၶူးဝႃး သိၼ်ထမ်းဝုၼ်းၸုမ်ႉၼႆႉ သင်ပဵၼ်လႆႈ ႁႂ်ႈဢွၼ်ၵၼ် ၵိၼ်ပၼ်သၢၵ်ႈလွတ်ႈ လဵင်ႉလူၸႃႇၵ သၢၵ်ႈလွတ်ႈသေ ပိူင်ယႂ်ႇထႅင်ႈလွင်ႈၼိုင်ႈတႄႉ ႁႂ်ႈငိူင်ႉဝႄႈ သူႇရႃႇ ၼမ်ႉလဝ်ႈ ယႃႈမဝ်းၵမ်ၸိူဝ်းၼႆႉပႃးၵေႃႈ ယိုင်ႈၶႅၼ်းလီၼႆၶႃႈ။ ဝၼ်းၼၼ်ႉၵေႃႈဝႃႈ ၵူႈပွၵ်ႈလႄႈ ဢဝ်မႃးႁဵတ်းတီႈလဵဝ်။ မိူဝ်ႈမၼ်းၸဝ်ႈဢွၵ်ႇတၢင်းၼွၵ်ႈၼႆႉ ႁဝ်းဢမ်ႇပေႃးၵႆႉလႆႈႁဵတ်းပၼ်၊ ႁဝ်းမႃးပႂ်ႉထွမ်ႇမၼ်းၸဝ်ႈႁေႃး မႃးပႂ်ႉႁပ်ႉဢဝ်မဵတ်ႉတႃႇ ၵူၺ်းပေႃးၼႆၵူၺ်းၼႃႇၼေႃႈ။ မိူဝ်ႈမၼ်းၸဝ်ႈၶဝ်ႈထမ်ႈၼႆႉၼႃႇ ၵႃႈၼႆႉ ၶွပ်ႈၶူဝ်းၽူႈပေႃးမီးၼႂ်းထမ်ႈၼႆႉၵေႃႈ ၶႂ်ႈယူႇတီႈမိူင်းၽႂ်ဝဵင်းမၼ်းၼႆႉ သင်ၶႃႈဢွၼ်ႁူဝ်ၼမ်ႉၼႃႈၼႆႉၵေႃႈ ပိုၼ်ၽၢဝ်ႇဝႃႈပဵၼ် ဝၼ်းထီႉ 5 ၼႆႉ ၶႂ်ႈပဵၼ် 9 ၼႆႉ ၵၢင်မိူင်းမူတ်းၼႆႉၵေႃႈ ဝၼ်းၼႆႉၵေႃႈ ဢွၼ်ၵၼ်တိူၼ်ႇၵႂႃႇသူးတွင်း ႁေႃးပရိမဵတ်ႉတႃႇပၼ်ၶူးပေႃႈၼႆၼၼ်ႉၼႃႇၼေႃႈ။ ၼႆႉလႄႈ ယိူင်းဢၢၼ်းႁႅင်းႁႅင်း ႁဝ်းဝႃႈၼႃႇ။ ၸဝ်ႈၶူးဝႃး ၸဝ်ႈသိၼ်ထမ်း ဝုၼ်းၸုမ်ႉၼႆႉ တိၵ်ႉထၢၼ်ႇဝႆႉဝႃႈ တေယေႃးတူဝ်ၶဝ်ႈတိုဝ်းၵမ်သိၼ်ထမ်း ၼႂ်းထမ်ႈမိူင်းၵႅတ်ႇ ပွတ်းဢွၵ်ႇၶူင်း ၶၢဝ်းတၢင်း 3 ပီ 3 လိူၼ် 3 ဝၼ်း။ ယၢမ်းလဵဝ်တႄႉ မီးၶၢဝ်းတၢင်း 2 ပီပၢႆယဝ်ႉ။ ၸွမ်းၼင်ႇဢၼ်မၼ်းၸဝ်ႈတိၵ်ႉထၢၼ်ႇဝႆႉၼႆႉ ၸဝ်ႈၶူးဝႃးတေဢွၵ်ႇထမ်ႈ ပွတ်းၶေႃႈတိၵ်ႉထၢၼ်ႇ ၼႂ်းပီ 2022 ၼႆႉၼႆၶႃႈ။ ပေႃးမႃးတူၺ်း ၽၵ်းၵႅင်ပီႈၼွင်ႉတႆးႁဝ်းၼႆႉ ဢၼ်ဢမ်ႇမိူတ်ႈထူဝ်ႇၼဝ်ႈၼႆႉ ဢမ်ႇလႃႈလီမီး။ လၢႆးႁဵတ်းထူဝ်ႇၼဝ်ႈၶႅပ်းၼႆႉ မီးၸိူင်ႉႁိုဝ် ၶၵ်ႉတွၼ်ႈမၼ်းမီးသင်လၢႆလၢႆၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ လူဝ်ႇႁႂ်ႈထူဝ်ႇၶႅမ်ႉၶႅမ်ႉ။ ပေႃးႁဝ်းဝႃႈႁႂ်ႈၶႅမ်ႉၶႅမ်ႉၼႆၵေႃႈ ပေႃးပဵၼ်သၽႃႇဝမဵဝ်းထူဝ်ႇၼဝ်ႈၶႅပ်းၼႆႉ မၼ်းလူဝ်ႇပဵၼ်ထူဝ်ႇၼဝ်ႈလိူၼ်ၵဝ်ႈ ဢၼ်ဝႃႈၼၼ်ႉၼႃႇ။ ထူဝ်ႇၼဝ်ႈမဵတ်ႉၶႅပ်းၼၼ်ႉၼႆႉ ထူဝ်ႇၼဝ်ႈမဵတ်ႉဢွၼ်ႇ ပႃႇဝႃႈၼၼ်ႉၼႃႇ ပေႃးပဵၼ်ထူဝ်ႇၼဝ်ႈပေႃႇပီႇၼႆႉ မၼ်းတေၶၢတ်ႇ မၼ်းပေႃးၶႂ်ႈဝၢၼ်။ ပေႃးပဵၼ်ထူဝ်ႇၼဝ်ႈလိူၼ်ၵဝ်ႈၼႆႉ မၼ်းၸင်ႇၵွႆႈဝၢၼ်။ ပေႃးလႆႈမႃးထူဝ်ႇၼဝ်ႈ ဢၼ်ၶႅမ်ႉဢၼ်လီ တႃႇႁဵတ်းယဝ်ႉၼႆ တႃႇတေပဵၼ်မႃးထူဝ်ႇၼဝ်ႈၶႅပ်း ဢၼ်လီၵိၼ်ၼၼ်ႉ တေလႆႈႁဵတ်းၶၵ်ႉၸွမ်းတွၼ်ႈမၼ်း ပဵၼ်လၢႆလၢႆၶၵ်ႉၼႆၶႃႈဢေႃႈ။ ၽတ်းႁေ ၽတ်းၶႅမ်ႉၶႅမ်ႉၼၼ်ႉ ပႃႈၽတ်းဝႆႉၼႂ်းၶၢႆးၼႂ်းထူင်ၸိူဝ်းၼၼ်ႉၼႃႇ။ ႁႂ်ႈမႃးသုၵ်ႈ ပေႃးႁဝ်းဢိတ်းဢႃႉ မိူၼ်ၸိူင်ႉဝႃႈ ဢၼ်ႁဝ်းတူမ်ႈၵေႃႈ ပူၺ်ႇလီၼႆႉၼွင်ႉႁိုဝ်။ ၵမ်းၼႆႉမႃးတူမ်ႈ ႁဝ်းမႃးမွင် မွင်ၼႆႉၵေႃႈ မၼ်းၵေႃႈတေသၢမ်ႈ တေသႃးလီၼႃႇၼၼ်ႉၼႃႇပႃႈ။ ပေႃးႁဝ်းမႃးဢိတ်းဢႃႉ မၼ်းၵေႃႈၼဵဝ်ၼႆႉ တူၺ်းလူးၼႆႉ မၼ်းၼဵဝ်မိူၼ်ၼႆၼႆႉ။ ႁဝ်းဢမ်ႇလႆႈတိူဝ်ႉ ဢမ်ႇလႆႈမီးၼူတ်ႈမီးတူႉသင်ဢဝ်ဝႃႈ ဢမ်ႇလႆႈႁဵတ်းသင်ဢဝ်။ ၵၢၼ်ႁဵတ်းထူဝ်ႇၼဝ်ႈၼႆႉၵေႃႈ ဢမ်ႇၸႂ်ႈဝႃႈငၢႆႈ လႆႈႁဵတ်းၸွမ်းၶၵ်ႉတွၼ်ႈမၼ်းၵူၺ်းဢမ်ႇၵႃး တႃႇႁႂ်ႈၶႅပ်းထူဝ်ႇၼဝ်ႈႁႅင်ႈၸွမ်းၶိုတ်းတၼ်း မိုဝ်ႉလၢႆဝၼ်းၼၼ်ႉၵေႃႈ လႆႈလုၵ်ႉႁဵတ်းၸဵမ်ၸဝ်ႉၼႆၶႃႈ။ ပေႃးပႃႈႁဵတ်းၶႂၢႆး ပႃႈလႆႈလုၵ်ႉတႄႇမိူဝ်ႈ 2 မူင်း တိုၵ်ႉယွမ်း 15 ပုၼ်ႉၼႆႉ မၼ်းၼၢၼ်းယၢဝ်းၼႃႇလႄႈပႃႈ။ ပေႃးၵွမ်ႈဢိတ်းမၼ်းၵေႃႈတႄႉ ၼႂ်းၼႆႉ ပႃႈဢိတ်း 15 မိၼိတ်ၵူၺ်း။ မၼ်းႁဵတ်းၶႅပ်းမၼ်းၼႆႉ မၼ်းၼၢၼ်းယၢဝ်းၼႃႇ ၼႆႉ ၼိုင်ႈၶႅင်ႈၼႆႉ မီးၶႂၢႆးၼႃႇလီၼႆႉ။ ထူဝ်ႇၼဝ်ႈၶႅပ်း ဢၼ်ႁဵတ်းဢွၵ်ႇၼႂ်းမိူင်းတႆးၼႆႉ ၵူႈပီလႆႈၶၢႆ ၼိုင်ႈၸွႆႉ 5000 သေ ပီၼႆႉ ယွၼ်ႉၶၢၼ်ၵုၼ်ႇၶိုၼ်ႈၵူႈၸိူဝ်း ၸဝ်ႈထူဝ်ႇၼဝ်ႈၶႅပ်းၵေႃႈ လႆႈပိုင်ႈတိုၼ်းလၢင်း သၢၼ်ထူဝ်ႇသေ ႁဵတ်းၵိၼ်ၵူၺ်းလႄႈ ပီၼႆႉလႆႈၶၢႆ ၼိုင်ႈၸွႆႉလၢႆ 10000 ၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။